ၵွင်ႈထၢႆႇ DJI Action 3 ၸင်ႇမၼ်းၸႂ်ႉၶႅမ်ႉယူႇႁႃႉၼႆ လၢႆၵေႃႉထၢမ်မႃး။ တေမႃးထၢႆႇၼႄၼႂ်းဝီႇတီႇဢူဝ်ႇႁူဝ်ၼႆႉၶႃႈ လူၺ်ႈတီႈဢမ်ႇမီးသီမၼ်းသေဢိတ်း ႁႂ်ႈၵေႃႈပဵၼ်ဢေႃႇရီႇၵျိၼ်ႇၶႃႈၼႃႈ။ ႁႄႇလူဝ်ႇ မႃးသိုဝ်ႉၶူဝ်းၶႃႈ။ တွင်းမႆႉၶႃႈ မႃးသိုဝ်ႉတီႈသႅဝ်ႇဝႅၼ်ႇ။ ဢၼ်ၼႆႉၵေႃႈ တေၸႂ်ႉလဵၼ်းၵွင်ႈဢေႃႇတြႃႇဝႆႉၶႃႈဢေႃႈ။ မၢႆထိုင်ဝႃႈ ဢၼ်ၵႂၢင်ႈၶႃႈၼေႃႈ ဢၼ်ႁၼ်လႆႈၵႂၢင်ႈၵႂၢင်ႈလႄႈၼႆႉ ႁဝ်းၵေႃႈၸူးၶိုၼ်းယူႇဝႆႉၼိူဝ်လူတ်ႉမေးၶႃႈ ၵေႃႈႁၼ်လႆႈတၢင်းၵႂၢင်ႈၼိူဝ်လူတ်ႉမေးၼႆႉ မွၵ်ႈၶၼၢႆႈၼိုင်ႈၸိူင်ႉၼႆၶႃႈဢေႃႈ။ တေထၢႆႇၼႄလၢႆလၢႆမဵဝ်းၶႃႈ။ ဢေႃႈ တႄႉၼေႃႈ။ ၵေႃႈ ပိူၼ်ႈသီၸဵင်ႇၼႆႉလႄႈ ဢၼ်ၼၼ်ႉ။ ဢေႃႈ ဝႆႉႁၢင်ႈလီၼႃႇၼေႃႈ။ သီၸဵင်ႇၼႆႉ မၼ်းၶဝ်ႈလႆႈဢႃႈလူး ဢၼ်ပဵၼ်တီႈၼႂ်းၾဵတ်ႉပုၵ်ႉဢႃႈ ႁၼ်လႆႈၵႂၢင်ႈၵႂၢင်ႈၵမ်းလဵဝ်ဢႃႈ။ မၢင်ၸိူဝ်းၵေႃႈထၢမ်မႃးဝႃႈ ၵႃႈၶၼ်ၵႃႈႁိုဝ်ၼႆ တူဝ်ၶိူင်ႈမၼ်းၼႃႇလႃႇတႄႉၵေႃႈ တေပဵၼ် 15,000 ငိုၼ်းထႆးၶႃႈ။ သိုဝ်ႉၵၢတ်ႉသိုဝ်ႉသင်မၼ်းထႅင်ႈဢိတ်းၼိုင်ႈၵေႃႈၼႆ တေတူၵ်းယူႇ 18,500 ငိုၼ်းထႆးၶႃႈ။ ဢေႃႈ တီႈၶႃႈသိုဝ်ႉမႃး ပေႃးဝႃႈတေဢဝ်ၼႆ ၼႄႉၼမ်းဝႃႈဢဝ် ၵူဝ်ႇပူဝ်ႇ 11 ၵေႃႈလီၶႃႈၼႃႇ။ ၵႃႈၶၼ်မၼ်းၵေႃႈဢမ်ႇပိူင်ႈႁၢင်ႇၵၼ် ၵႃႈႁိုဝ်ၶႃႈ။ DJI Action 3 ၼႆႉတႄႉၵေႃႈ တေလႆႈမွၵ်ႈၶၼၢႆႈၶႃႈ။ ပေႃးဝႃႈႁဝ်းၶႃႈ ၼႆႉၵေႃႈတေပဵၼ်ဢဝ်လဵၼ်းၵႂၢင်ႈၼၼ်ႉၼႃႇ ၼႆသေၵေႃႈထၢႆႇဝႆႉ။ ပေႃးဝႃႈႁဝ်းၶႃႈလႅၼ်ႈၵေႃႈ တေလႆႈမွၵ်ႈႁိမ်းႁွမ်းၼႆႉၶႃႈ။ ၼႆႉၵေႃႈ ၼိုၵ်ႉလႅၼ်ႈဝႆႉၶႃႈ မၼ်းၵႆၼႃႇ ဢမ်ႇတၼ်းလၢတ်ႈၶိုတ်း။ သီဝီႇတီႇဢူဝ်ႇၸိူဝ်းၼႆႉၵေႃႈ တေဢမ်ႇလႆႈမႄးဝႆႉသေမဵဝ်းၶႃႈၼႃႇ။ တေပဵၼ်သီတီႈဢၼ်ဢွၵ်ႇမႃးတီႈ ဢေႃႇရီႇၵျိၼ်ႇ ၵႅမ်ႇမရႃႇ မူတ်းမူတ်းၶႃႈဢေႃႈ။ ဢမ်ႇလႆႈဢဝ်ၾူၼ်းထၢႆႇဝႆႉသေဢၼ်ၶႃႈ။ တွၼ်ႈတႃႇၽူႈတီႈၶႂ်ႈလႆႈၵႅမ်ႇမရႃႇ တွၼ်ႈတႃႇတေၸႂ်ႉၵႅမ်ႉၵႅမ်ႉ ၼႆႁႃႉၵေႃႈ တွၼ်ႈတႃႇႁႂ်ႈပေႃးႁၼ်လႆႈသီမၼ်းဝႃႈပဵၼ်ႁိုဝ်ၼႆၶႃႈၼေႃႈ။ ၼႆႉၵေႃႈမႃးသူင်ႇၶူဝ်းဝႆႉတီႈ DHL ၶႃႈ။ တေသူင်ႇၶူဝ်းၵႂႃႇတီႈၾိလိပ်ႉပိၼ်းၶႃႈ။ ၼႆႉၵေႃႈတေပဵၼ်မူဝ်းၶေႃႇလႃႇၵျႅၼ်ႇၶႃႈ။ ပီႈၶဝ်ၵေႃႈသိုဝ်ႉၵႂႃႇတႃႇသေႇ ႁႄႉၵေႃႈ ၼႆႉပဵၼ်ယႃႈႁႅင်း ၼမ်ႉမၢၵ်ႇမႆႉပၢၵ်ႇပၢႆ 25 မဵဝ်း ပဵၼ်ဢႅပ်ႇဢဝ်ၶႃႈ။ တွၼ်ႈတႃႇတေၶိုၼ်ႈၶိူင်ႈမိၼ်လႆႈၼႆလႄႈ ဢၼ်ၼႆႉၵေႃႈသူင်ႇၵႂႃႇတီႈမိူင်းၾိလိပ်ႉပိၼ်းၼႆႉ ပဵၼ်ပွၵ်ႈၵမ်းသီႇယဝ်ႉၶႃႈ။ ၵႃႈသူင်ႇမၼ်းၵေႃႈ တေမႅၼ်ႈယူႇ 4,000 ပၢႆၶႃႈၼေႃႈ။ ပေႃးသူင်ႇၵႂႃႇတီႈၾိလိပ်ႉပိၼ်းၵေႃႈ မွၵ်ႈၶႃႈၼႆႉၵေႃႈ သဵင်ႈ 4,000 ပၢႆငိုၼ်းထႆးၶႃႈ။ လၢတ်ႈပႃးတွၼ်ႈတႃႇၵူၼ်းတီႈၶႂ်ႈသူင်ႇၶူဝ်းၵႂႃႇၼွၵ်ႈမိူင်းၶႃႈၼႆႉ ၵမ်းတေၶိုၼ်းၵႂႃႇၸၢမ်းၼႄ မၢႆႇၶရူဝ်ႇၾူၼ်းမၼ်းတၢင်းၼွၵ်ႈၶႃႈ။ ဢၼ်ၼႆႉၵေႃႈ တေဢဝ်လဵၼ်းဝၢႆးႁႄႉၵေႃႈ ထၢႆႇဝႆႉမူတ်းမူတ်းၶႃႈဢေႃႈ။ တၢင်ႇဝၼ်းၵေႃႈ တေၵႂႃႇလမ်ၼမ်ႉၸၢမ်းတူၺ်းဝႃႈ သီမၼ်းတေဢွၵ်ႇမႃးပဵၼ်ၸိူင်ႉႁိုဝ်ၽွင်ႈၼႄႇ။ ရီႇဝိဝ်းၵူၼ်းၼွၵ်ႈမိူင်းလၢႆလၢႆဢၼ်တႄႉၵေႃႈၼႆႉ ၵူဝ်ႇပူဝ်ႇတိူဝ်းၶႅမ်ႉၶႃႈၼႃႇ။ ၵူၺ်းၵႃႈၵေႃႈ မီးၶေႃႈလီၽႂ်ၶေႃႈလီမၼ်း။ လီႁိုဝ် ႁဝ်းယူႇၼႂ်းၼႆႉ ၸမ်တၢင်းပႄႇၸႂ်ဝႃႈ ယဝ်ႉၵေႃႈ သဵင်လူတ်ႉမေႃးပႄႇၸႂ် ၸင်ႇသဵင်ႁဝ်းလႆႈလီႁိုဝ် မၢႆႇၶရူဝ်ႇၾူၼ်းပဵၼ်ႁိုဝ်ၽွင်ႈ။ ႁဝ်းလႆႈယူႇတီႈၼႆႈ လၢတ်ႈၵႂႃႇ ၸင်ႇယိၼ်း ၸင်ႇတိုၵ်ႉယိၼ်းသဵင်ႁဝ်းႁိုဝ်။ ႁႄႇလူဝ်ႇ။ ဢၼ်ပဵၼ် DJI ၼႆႉၼႆႉ မၼ်းတေဢွၵ်ႇမႃးပဵၼ်ပရႅၼ်းတီႈမိူင်းၶႄႇၶႃႈ။ ပေႃးဝႃႈပဵၼ် ၵူဝ်ႇပူဝ်ႇသမ်ႉ တေပဵၼ်တီႈၼွၵ်ႈမိူင်းၶႃႈၼေႃႈ မိူင်းဢင်းၵိတ်ႉၶႃႈ ဢွၵ်ႇမႃး။ မၼ်းၵေႃႈမီးၶေႃႈလီၽႂ်ၶေႃႈလီမၼ်းယူႇၶႃႈၼႃႇ။ ယူႇတီႈဝႃႈႁဝ်းၶႃႈတေလူဝ်ႇၸႂ်ႉၵၢၼ်မၼ်းၸိူင်ႉႁိုဝ်ၽွင်ႈၼႆ။ ပေႃးပဵၼ် DJI ၼႆႉတႄႉၵေႃႈ မၼ်းတေၸႂ်ႉၵၢၼ်ငၢႆႈ။ ၶႄႇၶဝ်တႄႉၵေႃႈ ၶဝ်ႁဵတ်းမႃးတွၼ်ႈတႃႇလၢႆးၸႂ်ႉၵၢၼ်ငၢႆႈငၢႆႈ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ၵေႃႈ ၶႂႃႇလတီႇၼႆႉၵေႃႈ တေလႆႈမွၵ်ႈၶႃႈၼႆၶႃႈ။ မိူဝ်ႈၼႆႉၵေႃႈ တေၼႄၶႃႈၼႆၵွၼ်ႇၶႃႈၼႃႇ တၢင်ႇၵႆၶိုၼ်းမႃးထၢႆႇၼႄထႅင်ႈၶႃႈ။